ၸိူင်းၼင်ႈသုၼ်ႇတိၼ်။ လၢႆးၸိူင်းၼင်ႈသုၼ်ႇတိၼ်ၼႆႉ ၽွၼ်းလီမၼ်း ႁဝ်းၶႃႈတေလႆႈၵႅင်းၶႃ ၼႆၶႃႈ။ ၼႆႉၵေႃႈ ၸိုဝ်ႈလၢႆးၸိူင်း ၵုမ်တၢဝ်းတိၼ်။ ၽွၼ်းလီ လၢႆးၸိူင်းၵုမ်တၢဝ်းတိၼ်ၵေႃႈ လႆႈႁႅင်းၶႅၼ် လႄႈ တေယိုတ်းပၼ်ဢဵၼ် တွင်ႉၶႃၶႃႈ။ ၼႆႉၵေႃႈ ၸိုဝ်ႈလၢႆးၸိူင်း လၢႆးၸိူင်းယုၵ်ႉတုမ်သႂ်ႇဢူၵ်း။ လၢႆးၸိူင်းယုၵ်ႉတုမ်သႂ်ႇဢူၵ်း ၽွၼ်းလီမၼ်း ႁဝ်းၶႃႈတေလႆႈ ႁႅင်းၶႅၼ် ၵမ်ႈၼမ်ၼႆၶႃႈ။ ၽွၼ်းလီမၼ်းၵေႃႈ တေလႆႈႁႅင်းၶႅၼ် လႄႈ တေယိုတ်းပၼ်ဢဵၼ်သၼ်ႇလင် လႄႈ ဢဵၼ်တွင်ႉၶႃၼႆၶႃႈ။ ၸုမ်းၼႄၽၢင်သိုၵ်း လၢႆးၸိူင်းတုမ် ၼပ်ႉယမ် ၽူႈၼမ်းၸိုင်ႈ ၼပ်ႉပၢင် ၼပ်ႉယမ်။ ၸုမ်းၼႄၽၢင်သိုၵ်း လၢႆးၸိူင်းတုမ် လႆႈၼႄၽၢင်သိုၵ်း ယဝ်ႉတူဝ်ႈ ၶဝ်ႈ ယိုတ်း လၢႆးမိုဝ်း တူဝ်ႈ ၼပ်ႉ ၼပ်ႉ တူဝ်ႈ။ တူဝ်ႈ ၼပ်ႉ ဢၢင်ႈႁႅၼ်းလႅၼ်ႈပႆ။ လႅၼ်ႈပႆ။ ယိၼ်းၸူမ်းပီႈၼွင်ႉၶဝ် တီႈတူပ်းမိုဝ်းပၼ်ႁႅင်း ၸုမ်းသိုၵ်းဢၼ်လႆႈမႃး ၼႄၽၢင်သိုၵ်း လၢႆးၸိူင်းတုမ် ယဝ်ႉတူဝ်ႈၵႂႃႇ။ တီႈလၢႆးၸိူင်းတုမ်ၵေႃႈ ယဝ်ႉတူဝ်ႈၵႂႃႇ သိုပ်ႇၵႂႃႇ ထိုင်မႃးၶၢမ်ႇၸႅၼ်ႇ ၼႄၽၢင်သိုၵ်း လၢႆးယိုဝ်းၵွင်ႈၶိုၵ်ႉၶၵ်ႉ ၵေႃႈၼၼ်ႉ ယွၼ်းၽိတ်ႈမွၵ်ႇ ၽူႈမီးၽွၼ်း ဢွၼ်ၸုမ်းသိုၵ်း တႃႇတေမႃး ၼႄၽၢင်သိုၵ်း လၢႆးယိုဝ်းၵွင်ႈၶိုၵ်ႉၶၵ်ႉ ဢွၼ်ႁႅင်းသိုၵ်း ၶဝ်ႈမႃးတီႈယူႇ ယွၼ်းၽိတ်ႈမွၵ်ႇၶႃႈ။ ၽၢင်သိုၵ်း လၢႆးယိုဝ်းၵွင်ႈၶိုၵ်ႉၶၵ်ႉၼႆႉ ၼႆႉၵေႃႈ တေၼႄဢွၵ်ႇ သင်ဝႃႈ ႁဝ်းတူင်ႉၼိုင်ဢွၵ်ႇတၢင်းၵႂႃႇ ၵႂႃႇတၢင်း ၵိုင်းၵၢင်းၵႂႃႇၶိုၵ်ႉ ၺႃးၽူႈၶဵၼ်ၼႆၸိုင် ႁဝ်းၶႃႈ တေၵိုင်းၵၢင်း လႄႈ ပဵၼ်ပၢင်တိုၵ်း။ ၵွပ်ႈၼၼ် ၼႂ်းၵၢၼ်ၼႄၽၢင်သိုၵ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေမီးပႃး လၢႆးယိုဝ်းၵွင်ႈၶိုၵ်ႉၶၵ်ႉ ၼႆႉၼႄၸွမ်းၼႆၶႃႈ။ မိူဝ်ႈလဵဝ် ပီႈၼွင်ႉၶဝ် တေလႆႈႁၼ် ၸုမ်းသိုၵ်းႁဝ်းၶႃႈ တႃႇတေမႃးပျႃးၼႄၽၢင်သိုၵ်း လၢႆးယိုဝ်းၵွင်ႈၶိုၵ်ႉၶၵ်ႉၵေႃႈ လႆႈၶဝ်ႈမႃးႁွတ်ႈ ဢဝ်တီႈယူႇၼႂ်းပၢင်ပွႆး ၼႆႉၵေႃႈ ၵေႃႉဢွၼ်ႁူဝ် ၼႂ်းၸုမ်း ၸိုဝ်ႈၸၢႆးၵျီႇ မီးဝႆႉ ဢဵၼ်ႁႅင်းသိုၵ်းႁူမ်ႈ 36 ၵေႃႉ ၼႆၶႃႈ။ ၸုမ်းၼႄၽၢင်သိုၵ်း ၼပ်ႉယမ် ၽူႈၼမ်းၸိုင်ႈၼပ်ႉပၢင် ၼပ်ႉယမ် ၶဝ် တၵ်းၵျီႇႁူဝ်လႃႈၸုမ်း ဢွၼ်ႁႅင်းသိုၵ်း မႃးလႄႇၽၢင်သိုၵ်း လၢႆးသိုၵ်းၵွင်ႈၶိုၵ်ႉၶွၵ်ႉ ပုၼ်ႈတႃႇဝၼ်းၸၢတ်ႈၸိုင်ႈတႆး ပီ 2010 ႁူမ်ႈႁႅင်း 35 ၵေႃႉ ၶဝ် ယိုတ်း ၵၢၼ်ၸဝ်ႈ ဢွၵ်ႇလပ်း လင်ႇၵွၼ်ႇ ႁွင်ႈႁဵတ်းၵေႃႉ လႆႈၵေႃႉၶွၵ်ႈ ႁွင်ႈႁဵတ်း ၸွၵ်း ယွၵ်း ဢဝ်မႃးတင်းလွင်ႈ ယိုဝ်း ၸွၵ်း ယွၵ်း ဢဝ်မႃးတင်းသွၼ်း ယိုဝ်း ၸွၵ်း ယွၵ်း ဢဝ်မႃးတင်းၶႂႃ ယိုဝ်း ၸွၵ်း ယွၵ်း ဢဝ်မႃးတင်းလွင်ႈ ယိုဝ်း ဢွၵ်ႇ ဢဝ် ယိုဝ်း ဢဝ်မႃးတင်းလွင်ႈ